မၼ်းပဵၼ်ယူႇၶရဵၼ်းၵူၺ်း။ ၸိူဝ်းမႃးၵေႃႈယဝ်ႉ ႁဵတ်းလွၵ်းလၢႆးၼႆႉ တႃႇတေပေႉ တႃႇတေလိုပ်ႈသိုၵ်းရတ်ႉသျႃးဢွၵ်ႇမိူင်းၵေႃႈ ဢမ်ႇပဵၼ်လႆႈၼႃႇ။ ၵမ်းၼႆႉ ယူးရူပ်ႉၼႃႇ ယူးရူပ်ႉၶဝ်ၼႆႉ တႄႉတႄႉၼႆႉ ၶဝ်ၵေႃႈၶဝ်ႈၼႂ်းလုၵ်ႈၸုမ်းၼႃႇတူဝ်ႇၼႃႇၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼႆႉ ပွႆႇတရူၼ်းၼႆႉ ၶဝ်ႈၼႂ်းမိူင်းပူဝ်ႇလႅၼ်ႇလႃႈ ၾိၼ်ႇလႅၼ်ႇဝႃႈ ပွႆႇတရူၼ်းၼႆႉ ၶဝ်ႈၵႂႃႇၼႆၶႃႈၼႃႇ။ ၼပ်ႉႁူဝ်ပၢၵ်ႇလမ်းမၼ်း ၶဝ်ၵေႃႈယိုဝ်းတူၵ်းၽွင်ႈ။ ၵူၺ်းၵႃႈ ၶဝ်ဢမ်ႇႁတ်းယိုဝ်းသႂ်ႇရတ်ႉသျႃးၶႃႈ။ ယွၼ်ႉၼၼ်လႄႈ တွင်းဝႃႈ ယူးရူပ်ႉၵေႃႈ ဢမ်ႇၽွမ်ႉ တႃႇတေႁဵတ်းပၢင်တိုၵ်းတေႃႇရတ်ႉသျႃးၵမ်းသိုဝ်ႈ။ ၵူၺ်းၵႃႈ ယူႇၶရဵၼ်းၼႆႉ ဢမ်ႇၽွမ်ႉၵေႃႈ ၵႃႈလႆႈၽွမ်ႉဢႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမႃးယိုဝ်းသႂ်ႇၼႂ်းမိူင်းမၼ်းၼႃႇ။ ဢၼ်ၼႆႉပွင်ႇဝႃႈ မိူဝ်ႈတၢင်းၼႆႉ မၼ်းလီတူၺ်းၶႃႈ မိူဝ်ႈဢမေႇရိၵၢၼ်ႇလၢတ်ႈဝႃႈ မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇတႄႉ ဢမ်ႇဝႃႈႁဝ်းတေလႆႈၸွႆႈသူၵႃႈႁိုဝ် ဢမ်ႇဝႃႈပၢင်တိုၵ်းယူႇၶရဵၼ်းလႄႈရတ်ႉသျႃး တေလႆႈယၢဝ်းၵႂႃႇထႅင်ႈၵႃႈႁိုဝ် တေႁဵတ်းႁႂ်ႈယူႇၶရဵၼ်းၼႆႉ ပဵၼ်ၽၢႆႇပေႉပၢင်တိုၵ်း ၼႄႇ မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇ သမ်ႉလၢတ်ႈဝႃႈဝႆႉၸိူင်ႉၼၼ်။ ၵမ်းၼႆႉသမ်ႉ ထိုင်မႃးပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သမ်ႉဝႃႈႁိုဝ်လႃႇၼႆ မိူင်းသူၼႆႉ ပဵၼ်မိူင်းလဵၵ်ႉလဵၵ်ႉၵွၼ်ႇၵူၺ်းၼႆဝႃႈ။ ၽၢႆႉဢၼ်မီးၼႂ်းမိုဝ်းသူၼၼ်ႉ သူပေႃးပိုၼ်ႉၼႆ ပိူၼ်ႈႁၼ်မူတ်းယဝ်ႉ။ သူဢမ်ႇမီးၽၢႆႉသင် တႃႇတေၵႂႃႇတေႃႇလွင်းတေႃႇရတ်ႉသျႃးလႆႈ။ ၽႅၼ်ႇလိၼ်သူၼၼ်ႉၵေႃႈ ဢဝ်ပၼ်ရတ်ႉသျႃးၵႂႃႇၽွင်ႈႁႂ်ႈလႄႈ ၼင်ႇႁိုဝ်တေၵိုတ်းပၢင်တိုၵ်း။ ၵမ်းၼႆႉ ယူႇၶရဵၼ်းသမ်ႉဝႃႈ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃးၸွႆႈလႄႈ ဢဝ်ႁႅင်းသိုၵ်းၶဝ်ႈမႃးၸွႆႈလႄႈ။ ၵမ်းၼႆႉ တူဝ်ႇၼႄႇထရမ်ႉသမ်ႉဝႃႈ ယွၼ်ႉပိူဝ်ႈမိူင်းလဵၵ်ႉလဵၵ်ႉၶွင်သူမိူင်းၼိုင်ႈသေ တေၸၼ်ဢဝ်ႁဝ်းၶဝ်ၵႂႃႇပဵၼ်ပၢင်တိုၵ်းတေႃႇရတ်ႉသျႃး ယဵၼ်းပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ မၼ်းၵိုင်ႇတၢၼ်ႇယဝ်ႉႁႃႉ ၼႆ တူဝ်ႇၼႄႇထရမ်ႉသမ်ႉလၢတ်ႈၸိူင်ႉၼႆၶႃႈလူးၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တူဝ်ႇၼႄႇထရမ်ႉၵေႃႈ ဢမ်ႇၽွမ်ႉ တႃႇတေၵိူတ်ႇပဵၼ်ပၢင်တိုၵ်းတေႃႇရတ်ႉသျႃး၊ ယူးရူပ်ႉၶဝ်ၵေႃႈ ဢမ်ႇၽွမ်ႉ တႃႇတေပဵၼ်ပၢင်တိုၵ်းတေႃႇရတ်ႉသျႃးၵမ်းသိုဝ်ႈ။ ၵမ်းၼႆႉ ယူႇၶရဵၼ်းၼႆႉ ဢမ်ႇၽွမ်ႉ၊ ၵူၺ်းၵႃႈ ရတ်ႉသျႃးသမ်ႉ ၶဝ်ႈမႃးယိုဝ်းၼႂ်းမိူင်းမၼ်းၼၼ်ႉလႄႈ ဢမ်ႇၽွမ်ႉ မၼ်းၵေႃႈလႆႈတိုၵ်း။ မၼ်းၵေႃႈ ပေႃးမႃးတႅၵ်ႈၵၼ် မိူၼ်ၸိူင်ႉၼင်ႇ မိူင်းတႆးႁဝ်းလႄႈ မၢင်ႇတင်းမၢၼ်ႈၼၼ်ႉၶႃႈၼေႃႈ။ မိူင်းတႆးႁဝ်းလႄႈ မၢင်ႇတင်းမၢၼ်ႈ သင်ဝႃႈလႆႈမၢင်ႇၸုမ်းၼေႃႈ ၸုမ်းလႂ် ႁဝ်းၵေႃႈ တေလႆႈပွင်ႁပ်ႉမိုဝ်းလႆႈယူႇ။ ၵမ်းၼႆႉ မၢၼ်ႈၼႆႉ မႃးပွႆႇတၢင်ႇမူႇတၢင်ႇၸုမ်းမႃး မၢင်ႇမိူင်းတႆး မၢင်ႇၸိူဝ်ႉၸၢတ်ႈၸိုင်ႈတႆး မၢင်ႇၸၢဝ်းၶိူဝ်းတႆး ၼႆၼႆၵေႃႈ တိုဝ်ႉတၢင်းတႃႇတေပေႉမီးၶႃႈလႄႈၼႃႇ။ မၼ်းၵေႃႈ မိူၼ်ၼၼ်ၼႆၶႃႈၼေႃႈ။ ယူႇၶရဵၼ်းလႄႈ ရတ်ႉသျႃး မၢင်ႇၼၼ်ႉ ပဵၼ်ၸိူင်ႉၼၼ်ၵေႃႈ မၼ်း တႃႇတေၸၼ်ဢဝ်ပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ မၼ်းဝႄႈပႅတ်ႈၵူႈၽၢႆႇၶႃႈလူး။ ယူးရူပ်ႉၵေႃႈ ဢမ်ႇၽွမ်ႉတႃႇတေပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်၊ ဢမေႇရိၵၢၼ်ႇၵေႃႈ ပႆႇၽွမ်ႉတႃႇတေပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ တွင်းဝႃႈ ယူႇၶရဵၼ်းၼၼ်ႉ ၶၢမ်ႇၸီႉၸိမ်ႇမၼ်းၼႃႇ၊ ၶၢမ်ႇၸီႉၸိမ်ႇ ၸႂ်ႈဝႃႈ ၶၢမ်ႇတၢမ်ႇမၼ်းၼႃႇၶႃႈၼေႃႈ၊ ၶၢမ်ႇတၢမ်ႇမၼ်း ႁဵတ်းၼၼ်ၼႆၵေႃႈ ပႆႇႁၼ်တီႈယဝ်ႉမၼ်းၶႃႈၼႃႇ။ ပေႃးထိုင်တီႈယဝ်ႉ တီႈသုတ်းသုတ်းမၼ်းၼႆႉၼႆႉ ရတ်ႉသျႃးတိုၼ်းလႆႈၽႅၼ်ႇလိၼ်ယူႇၶရဵၼ်းၵႂႃႇ မၢင်သုၼ်ႇၼႃႇၼေႃႈ။ ႁဝ်းဝႃႈ ၼႂ်းႁူဝ်ပၢၵ်ႇၼႆႉ မၼ်းၵေႃႈတေလႆႈၵႂႃႇမွၵ်ႈ 20 ပုၼ်ႈၼေႃႈ၊ 80 ပုၼ်ႈၼၼ်ႉၵေႃႈ တေပဵၼ်ၶွင်ယူႇၶရဵၼ်းၶိုၼ်းၼိုင်ႈၵႂႃႇ။ ၵူၺ်းၵႃႈဝႃႈ တေဢမ်ႇလႆႈပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီးဢႃႉၼေႃႈ၊ ၶဝ်တေမီးလွင်ႈလိူၵ်ႈတင်ႈၼႃႇ ထႅင်ႈပူၼ်ႉလၢႆဝၼ်းၶႃႈၼေႃႈ။ ငိၼ်းဝႃႈ ၶဝ်တေပွႆႇၸတ်းပၢင်လိူၵ်ႈတင်ႈ၊ ပေႃးပၢင်လိူၵ်ႈတင်ႈမႃးပုပ်ႉၼႆတႄႉ ၼႄႈၼွၼ်းဢဝ် ရတ်ႉသျႃးၼႆႉ မၼ်းတေမၼ်းၼုၼ်ပၼ်ႁႅင်း ဢၼ်မိူင်း ၸုမ်းၵေႃႉတေၶိုၼ်ႈမႃးၼၼ်ႉ ႁႂ်ႈဢုပ်ႇရတ်ႉသျႃးငၢႆႈၼႃႇ။ မၼ်းတေပဵၼ်ၸိူင်ႉၼၼ် ယဝ်ႉၵေႃႈ တေပူတ်းၸႄႇလႅၼ်ႇသၵီးၼႃႇ။ ပေႃးပူတ်းၸႄႇလႅၼ်ႇသၵီးဢၼ်ၼႆႉ လွင်ႈယူႇၶရဵၼ်းလႄႈ ရတ်ႉသျႃးၼၼ်ႉၵေႃႈ မၼ်းၵေႃႈတေယဝ်ႉၵၼ်ၵႂႃႇ၊ ပၢင်တိုၵ်းၼၼ်ႉၵေႃႈ တေၵိုတ်းလူင်းၵႂႃႇ ႁႂ်ႈၵေႃႈ ယူႇၶရဵၼ်းၵေႃႈ တေယွမ်းသုမ်းၽႅၼ်ႇလိၼ်မၢင်သုၼ်ႇၼႆႉ ဢၼ်ၼၼ်ႉၵေႃႈ မၼ်းၵေႃႈတေၸၢင်ႈၵိူတ်ႇၶိုၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ တႃႇတေပဵၼ်မႃးပဵၼ်ပၢင်တိုၵ်း ယွၼ်ႉပိူဝ်ႈယူႇၶရဵၼ်း ပဵၼ်ပၢင်တိုၵ်းယွၼ်ႉ ပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ် ယွၼ်ႉပိူဝ်ႈယူႇၶရဵၼ်းၼႆႉတႄႉၵေႃႈ ဢမ်ႇပႆႇမီးသဵၼ်ႈတၢင်း တႃႇတေပဵၼ်လႆႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်း ပေႃးတၢင်ႇၶမ်ႈ ဢၼ်ၼၼ်ႉၵေႃႈ တၢင်ႇဝၼ်း ပေႃးမီးယၢမ်းတၼ်း ႁဝ်းၶႃႈတေဢဝ်လွင်ႈၵျပၢၼ်ႇ ယဝ်ႉၵေႃႈ ၶႄႇ ယဝ်ႉၵေႃႈ ထႆႇဝၼ်းၼႆႉ ၶိုၼ်းမႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ဝႆႉတၢင်ႇဝၼ်းၶႃႈၼေႃႈ။ ၶမ်ႈၼႆႉၵေႃႈ ဢဝ်လွင်ႈတၢင်း ယူႇၶရဵၼ်း ရတ်ႉသျႃး ယဝ်ႉၵေႃႈ ဢိတ်ႇသရေး ဢမေႇရိၵၢၼ်ႇ မၢင်ၵၼ်တင်း ဢီႇရၢၼ်းၼႆႉ ဢၼ်ၼႆႉ ႁဝ်းမႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းၵိုတ်းလိတ်ႈတီႈၼႆႈသေ လႆႈတီႈပီႈၼွင်ႉၶဝ် တႅမ်ႈတၢင်ႇမႃး ပႆႇတၼ်းလႆႈဢၢၼ်ႇပႃးၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ပၼ် ယဝ်ႉၵေႃႈ တေသိုပ်ႇပၼ်ႁႅင်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢမ်ႇပဵၼ်ၵေႃႈလီယဝ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ် ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶဝ် တႅမ်ႈတၢင်ႇမႃးၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။